မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၼႆၶႃႈၼေႃႈ။ ငဝ်းတူၺ်းၼႆႉၵေႃႈ ၶႃႈတေမႃးလူၼႄပီႈၼွင်ႉႁဝ်းၶဝ် ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉ ပၢတ်ႈဝၼ်းထီႉ 17 လိူၼ်ထီႉ 1 ပီ 2024 ၼႆႉၼႆၶႃႈဢေႃႈ။ ငဝ်းတူၺ်းၼႆႉတႄႉၵေႃႈ တေပဵၼ်ဢတိၵ်ႈဢၼ်ၸဝ်ႈလူင်ဝၢႆးပၼ်မႃးၼႆၶႃႈၼေႃႈ။ ၵွၼ်ႇႁဝ်းတေၵႂႃႇတူၺ်းဢတိၵ်ႈမၼ်းတႃႇပၢတ်ႈၼႆႉၼႆ ၶႃႈတေမႃးလူၼႄပီႈၼွင်ႉႁဝ်းၶဝ် ဢတိၵ်ႈထီႇသၢမ်တူဝ် ဢၼ်ၸဝ်ႈလူင်ဝၢႆးပၼ်မႃး မိူဝ်ႈသွင်ပၢတ်ႈပူၼ်ႉမႃးၼၼ်ႉၵွၼ်ႇၼႆၶႃႈၼေႃႈ။ မိူဝ်ႈသွင်ပၢတ်ႈပူၼ်ႉမႃးၼၼ်ႉၼႆ ဢတိၵ်ႈဢၼ်ၸဝ်ႈလူင်ဝၢႆးပၼ်မႃးၼၼ်ႉၼႆ ၶႃႈဝႃႈမၼ်းမၢၼ်ႇယူႇၶႃႈၼႃႇ။ မိူဝ်ႈပၢတ်ႈဝၼ်းထီႉ 16 လိူၼ်ထီႉ 12 ပီ 2023 ပူၼ်ႉမႃးၼၼ်ႉ ၸဝ်ႈလူင်ဝၢႆးပၼ်ဢတိၵ်ႈမၼ်းမႃးဝႃႈ ဢမ်ႇမီးပိၵ်ႇသမ်ႉမေႃမိၼ် ဢမ်ႇမီးတိၼ်သမ်ႉမေႃၵႂႃႇ မူၼ်းဝႃႈမူၼ်းသမ်ႉယူႇၸွမ်းၵူၼ်းၼႆၶႃႈၼေႃႈ။ ၽိူဝ်ႇဝႃႈထီႇဢွၵ်ႇမႃးၼႆ သမ်ႉဢွၵ်ႇမၢၵ်ႇတႃၶႃႈၼေႃႈ 757 ၼၼ်ႉၶႃႈၼေႃႈ။ တီႈၼႆႈဢတိၵ်ႈမၼ်းၶႃႈဝႃႈမၼ်းမၢၼ်ႇယူႇၶႃႈၼႃႇ။ ဢမ်ႇမီးပိၵ်ႇသမ်ႉမေႃမိၼ် ဢမ်ႇမီးတိၼ်သမ်ႉမေႃၵႂႃႇ မူၼ်းဝႃႈမူၼ်းသမ်ႉယူႇၸွမ်းၵူၼ်းၼႆၶႃႈၼေႃႈ။ ၽိူဝ်ႇဝႃႈထီႇဢွၵ်ႇမႃးၼႆ သမ်ႉဢွၵ်ႇမၢၵ်ႇတႃၶႃႈၼေႃႈ။ မိူဝ်ႈပၢတ်ႈၼၼ်ႉၼႆ ပီႈၼွင်ႉၶဝ်ၸိူဝ်းႁၼ်ဢတိၵ်ႈမၼ်းတႄႉၵေႃႈ ထုၵ်ႇၸွမ်းၵၼ်ၼမ်ယူႇၶႃႈၼေႃႈ ၼႂ်းမိူင်းတႆးလႄႈၼႂ်းမိူင်းထႆး။ ၵူၺ်းၵႃႈပၢတ်ႈၼၼ်ႉၼႆ ၶႃႈဢမ်ႇလႆႈႁဵတ်းငဝ်းတူင်ႉတၢင်ႇလူင်းပၼ်ပီႈၼွင်ႉၶဝ်ၶႃႈၼေႃႈ။ ဝၢႆးသေၼၼ်ႉမႃးထႅင်ႈပၢတ်ႈၼိုင်ႈ မိူဝ်ႈပၢတ်ႈပူၼ်ႉၼႆႉ သမ်ႉၸဝ်ႈလူင်ဝၢႆးပၼ်ဢတိၵ်ႈမၼ်းမႃးဝႃႈ ၶွင်လီၶွင်မျၢတ်ႈ ၶွင်ၸႂ်ႉတိုဝ်း တႃႇပိူၼ်ႈတေႁၼ်ထိုင် သီၶဵဝ်သီလႅင် ဢယွင်ႇသုင်ႇ ၶွင်လီမီးၼႂ်းဢႅပ်ႇ မီးၸမ်တူဝ်ၼႆၶႃႈၼေႃႈ။ ၽိူဝ်ႇဝႃႈထီႇဢွၵ်ႇမႃးၼႆ သမ်ႉဢွၵ်ႇသႅင်လႅင်ၶႃႈၼေႃႈ 544 ၶႃႈၼေႃႈ။ မိူဝ်ႈပၢတ်ႈပူၼ်ႉၼႆႉၵေႃႈ ၶႃႈဝႃႈဢတိၵ်ႈၼႆႉမၼ်းမၢၼ်ႇယူႇၶႃႈၼႃႇ။ ၶွင်လီၶွင်မျၢတ်ႈ ၶွင်ၸႂ်ႉတိုဝ်း တႃႇပိူၼ်ႈတေႁၼ်ထိုင် သီၶဵဝ်သီလႅင် ဢယွင်ႇသုင်ႇ ၶွင်လီမီးၼႂ်းဢႅပ်ႇၼႆၶႃႈၼေႃႈ။ ၽိူဝ်ႇဝႃႈထီႇဢွၵ်ႇမႃးၼႆ သမ်ႉဢွၵ်ႇမႃးသႅင်လႅင်ၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉၼႆႉတႄႉၵေႃႈ ၶႃႈလႆႈႁဵတ်းငဝ်းတူင်ႉသေ လူတၢင်ႇလူင်းၼႄပီႈၼွင်ႉၶဝ်ယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းမႃးတူၺ်းဢတိၵ်ႈထီႇသၢမ်တူဝ် ဢၼ်ၸဝ်ႈလူင်ဝၢႆးပၼ်မႃးတႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉၸဝ်ႈလူင်ဝၢႆးပၼ်ဢတိၵ်ႈမၼ်းမႃးဝႃႈ သီမၢပ်ႈႁိူဝ်ႈလႅင်း ၵူၼ်းၶွၼ်ႈႁႅင်း တူဝ်ၸမ်မီးၸွမ်းပိူၼ်ႈၼပ်ႉယမ်ၼႆၶႃႈဢေႃႈ။ တီႈတၢင်းတႂ်ႈၼႆႉသမ်ႉပၼ်မႃး သႃႉလႃႉ သေၵေႃႈ မႃႉလႃႉၼႆၶႃႈၼေႃႈ။ ၵူႈၵေႃႉၸၢင်ႈဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ ဢတိၵ်ႈမၼ်းတႃႇပၢတ်ႈၼႆႉတႄႉၵေႃႈဝႃႈ သီမၢပ်ႈႁိူဝ်ႈလႅင်း ၵူၼ်းၶွၼ်ႈႁႅင်း တူဝ်ၸမ်မီးၸွမ်းပိူၼ်ႈၼပ်ႉယမ်ၼႆၶႃႈဢေႃႈ။ တႃႇပၢတ်ႈၼႆႉၼႆ ပီႈၼွင်ႉၶဝ်ၸၢင်ႈဝူၼ်ႉတူၺ်းၵၼ်လီလီၶႃႈၼေႃႈ။ သီမၢပ်ႈႁိူဝ်ႈလႅင်း ၵူၼ်းၶွၼ်ႈႁႅင်း တူဝ်ၸမ်မီးၸွမ်းပိူၼ်ႈၼပ်ႉယမ်ၼႆၶႃႈၼေႃႈ။ ၵူႈၵေႃႉဝူၼ်ႉဝႃႈတေပဵၼ်ဢီႈသင်ၼႆ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ႁႂ်ႈၵူႈၵေႃႉၵၢမ်ႇလီ တိူဝ်ႉထီႇၵၼ်ၵူႈၵေႃႉသေၵမ်းၶႃႈ။ ယွၼ်းႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။